မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 20 လိူၼ်ထူၼ်ႈ 12 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈၼႆႉ ႁေႃႈၵႃးၽႃႇသႂ်ႇၸဝ်ႈသၢင်ႇၼႆၶႃႈဢေႃႈ။ ဢေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းပႃးလွင်ႈ ပၢႆးယူႇလီၶႃႈ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၶဝ် ဢွၵ်ႇမႃးလၢတ်ႈဝႃႈ ယႃႇႁႄႉၵင်ႈတၢင်းပဵၼ်တွင်ႉႁႄႉတွင်ႉၵႂႃႇ ႁၢဝ်ႈႁႅင်းၼၼ်ႉတေမူတ်းယဝ်ႉ ဢူဝ်ႈ သမ်ႉဝႃႈၸိူင်ႉၼႆ။ ပေႃးၼၼ်ယဝ်ႉ သမ်ႉတေသိုပ်ႇပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈတေမႃးႁပ်ႉထွမ်ႇတူၺ်းၶႃႈ။ လွင်ႈပၢႆးယူႇလီၼႆႉၵေႃႈ မၼ်းလမ်ႇလွင်ႈၶႃႈၼႃႇ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီလုမ်ႈၾႃႉ ဢွၵ်ႇမႃးလၢတ်ႈဝႃႈ ယႃႇႁႄႉၵင်ႈတၢင်းပဵၼ်တွင်ႉႁႄႉတွင်ႉၵႂႃႇ ႁၢဝ်ႈႁႅင်း ဢၼ်ၵဵပ်းဝႆႉၼၼ်ႉၶႃႈ တေမူတ်းယဝ်ႉ ဝၢႆးသေတၢင်းပဵၼ်ၽႄႈလၢမ်းလၢႆလၢႆမိူင်း ၼႂ်းလုမ်ႈၾႃႉၼႆႉဝႃႈၼႆ။ ႁူဝ်ၼႃႈၾၢႆႇတၢင်းပဵၼ်တွင်ႉႁႄႉ လႄႈတင်း ၶူဝ်ႇလီႇရႃႇ ၶွင်ႁွင်ႈၵၢၼ်ၾၢႆႇပၢႆးယူႇလီလုမ်ႈၾႃႉ WHO လၢတ်ႈဝႃႈ ငဝ်းလၢႆးလွင်ႈယႃႇႁႄႉၵင်ႈတၢင်းပဵၼ်တွင်ႉႁႄႉတွင်ႉၵႂႃႇ ႁၢဝ်ႈႁႅင်း ဢမ်ႇၵုမ်ႇထူၼ်ႈၼၼ်ႉၼႆ ဢမ်ႇတွၼ်ႉယၢမ်ႈမီးမႃးလႄႈ ၸွမ်းလူၺ်ႈပွၵ်ႈၵမ်းၼႆႉၼႆ လွင်ႈၽႄႈလၢမ်းတၢင်းပဵၼ်တွင်ႉၵႂႃႇတွင်ႉႁႄႉႁၢဝ်ႈႁႅင်း မီးၵၢၼ်ၽႄႈလၢမ်း ၵႂၢင်ႈၵႂၢင်ႈၶႂၢင်ၶႂၢင်သေ ႁဵတ်းႁႂ်ႈမီးၵူၼ်းလူႉသဵင်ႈ တင်းၼမ်တင်းလၢႆ ယွၼ်ႉမၼ်းၼႆၶႃႈဢေႃႈ။ ၸွမ်းၼင်ႇငဝ်းလၢႆးယႃႇႁႄႉၵင်ႈဢမ်ႇၵုမ်ႇထူၼ်ႈၼၼ်ႉၼႆ ႁဵတ်းႁႂ်ႈၾၢႆႇတၢင်း WHO ၶဝ် လႆႈတႅပ်းတတ်းၵႄႈၶႆၸႂ်ႉတိုဝ်းၵႂႃႇ မိူဝ်ႈလိူၼ်ထူၼ်ႈ 10 ပီ 2022 ၼၼ်ႉ တႃႇတေႃႇၵေႃႉၼႆႉၼႆ ႁႂ်ႈသမ်ႉၼိုင်ႈၶဵမ်ၵူၺ်း တႅၼ်းတီႈလူဝ်ႇသမ်ႉသွင်ၶဵမ်ၼႆၶႃႈဢေႃႈ။ ၸွမ်းၼင်ႇၶေႃႈမုၼ်းမီးၼၼ်ႉၼႆ ၼႂ်းၵူႈပီပီ ၾၢႆႇႁူမ်ႈမိုဝ်းၸၢတ်ႈၸိုင်ႈလုမ်ႈၾႃႉ မိူင်းတေႃႇမိူင်းၼၼ်ႉၶႃႈ တေၸႅၵ်ႇပၼ်ယႃႈယႃႁႄႉၵင်ႈတၢင်းပဵၼ်တွင်ႉႁႄႉတွင်ႉၵႂႃႇႁၢဝ်ႈႁႅင်း ယူႇတီႈ 36 လၢၼ်ႉတူတ်ႉ သူင်ႇပၼ်တီႈႁူင်းယႃတူဝ်ႈတၢင်းလုမ်ႈၾႃႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၼႆၶႃႈ။ ပေႃးလၢတ်ႈၸိူင်ႉၼႆၼႆ ၵူၼ်းႁဝ်းၶႃႈၵေႃႈမိူၼ်ၵၼ်ၶႃႈၼေႃႈ။ ပၢႆးယူႇလီၵူၼ်းႁဝ်း မၢင်ၵေႃႉသမ်ႉၵႆႉလႆႈၵိၼ်ယႃႈမၼ်း ယႃႈႁႂ်ႈတွင်ႉၵႂႃႇၼႆႉႁႃႉ ယွၼ်ႉပိူဝ်ႈဝႃႈတွင်ႉဢမ်ႇပေႃးၵႂႃႇလီ ႁဵတ်းၸိူင်ႉၼႆဢႃႉ။ ဢၼ်ၵၢၼ်ၵိၼ်ႁဝ်းၶႃႈၼႆႉ လမ်ႇလွင်ႈၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းၾိင်ႈတႆးႁဝ်း ပီႈၼွင်ႉတႆးႁဝ်းၶႃႈ ဢၼ်ႁဵတ်းၵိၼ်ၽၵ်းယိူဝ်ႈၼၢင်းၶဵဝ်ၼႆႉ မၼ်းလီၼႃႇၶႃႈ တွၼ်ႈတႃႇပၢႆးယူႇလီၼႆႉ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈၵိၼ်ၽၵ်းၶဵဝ်ၶႃႈၼေႃႈ ၽၵ်းၵႅင် ၽၵ်းၸေႃး ၽၵ်းၶူဝ်ႈ ၽၵ်းဢုမ်ႈၼႆ တွင်ႉႁဝ်းၶႃႈၵေႃႈတေၵႂႃႇပုင်ႇမၢၼ်ႇၶႃႈၼႃႇ မၼ်းၵေႃႈတေၵႂႃႇလီလီ မၼ်းဢမ်ႇၸႂ်ႈတွင်ႉပိၵ်ႉ ပေႃးယဝ်ႉၵေႃႈ ဢမ်ႇၸႂ်ႈတွင်ႉႁႄႉၼႆၶႃႈၼေႃႈ။ ၶႃႈႁဝ်းဝူၼ်ႉၶႃႈၼႃႇ ဢၼ်ၼႆႉတႄႉၵေႃႈ ဢမ်ႇမီးၶေႃႈမုၼ်းၶႃႈၼေႃႈ ၼႂ်းၶၢဝ်ႇၼႆႉ ပိူၼ်ႈၵေႃႈဢမ်ႇတႅမ်ႈဝႆႉၶႃႈၼႃႇဝႃႈ တီႈလႂ် ပိုၼ်ႉတီႈလႂ် တီႈဢၼ်ပဵၼ်တွင်ႉၵႂႃႇတွင်ႉႁႄႉၼမ်ၼႆ။ ပေႃးဝႃႈႁဝ်းၶႃႈမႃးတူၺ်းတႄႉ လႆႈငိၼ်းဝႃႈ တၢင်းပွတ်းတွၼ်ႈ တၢင်းလႂ်ၼႆႉ တၢင်းပွတ်းတွၼ်ႈဢႅပ်ႉၾရိၵႃႉ ၸိူဝ်းပုၼ်ႉၼႆႉႁႃႉ ဢမ်ႇႁူႉၶႃႈ ဢၼ်ၵႆႉလႆႈငိၼ်းၶၢဝ်ႇဝႃႈ တွင်ႉၵႂႃႇတွင်ႉႁႄႉဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ ယွၼ်ႉပိူဝ်ႈဝႃႈ ၼမ်ႉမၢင်ပွၵ်ႈမၢင်လႂ် ၼမ်ႉမူတ်းသႂ်ႁဵတ်းၼႆဢႃႉ။ ၵူၺ်းၵႃႈ ၶေႃႈမုၼ်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း ႁႄႉၵေႃႈတေမႃးပိုၼ်ၽႄႈၼႄၵၼ်ထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ၶႃႈၼႃႇ။ ၼၢင်းယိင်းသၢဝ်ၶႃႈ ႁေႃႈၵႃးၽႃႇသႂ်ႇၸဝ်ႈသၢင်ႇ မိူဝ်ႈၽွင်းတီႈဢၼ်တုင်းသွမ်းယူႇၼၼ်ႉၼႆၶႃႈ။ ဢေႃႈ ပိူင်ပဵၼ်ၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 18 ၶႃႈ လိူၼ်ထူၼ်ႈ 12 ပီ 2022 ၶၢဝ်းယၢမ်းၵၢင်ၼႂ် ၸဝ်ႉၸဝ်ႉ 6 မူင်းပၢႆ 40 မိၼိတ်ႉၶႃႈ။ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈၵေႃႇၶႃး ၸႄႈတွၼ်ႈလမ်းပၢင်း လႆႈႁပ်ႉၸႅင်ႈဝႃႈ လႆႈပဵၼ်ၽေးၵိုင်ႉၵၢင်ႉ ၵႃးၽႃႇၶႃႈၼေႃႈ ၵႃးၽႃႇ ၸဝ်ႈသၢင်ႇဢွၼ်ႇ ၸဝ်ႈသၢင်ႇလူင်ၶႃႈၼေႃႈ ထိုင်တီႈပေႃးလႆႈမၢတ်ႇၸဵပ်းၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ ဢမ်ႇၸႂ်ႈၶႃႈ လႄႈၵေႃႈ ႁူပ်ႉထူပ်းႁၼ်ၵႃးပဵၼ် ႁွၼ်ႇတႃႇၶႃႈၼေႃႈ ႁွၼ်ႇတႃႇၶႃႈ။ မၢႆၵႃးတႄႉၵေႃႈ ပဵၼ်လမ်းပၢင်းၼႆၶႃႈ။ ၵူၼ်းႁေႃႈမၼ်းၼႆႉ ပဵၼ်ၼၢင်းယိင်း ၸိုဝ်ႈႁွင်ႉဝႃႈ ၼၢင်းသၢဝ် ၶျူဝ်ႇတိၵႃႇ ဢႃႇယုလႆႈ 27 ပီၶႃႈ။ မၼ်းၼၢင်းၼႆႉ ယူႇတီႈဝၢၼ်ႈမူႇ 3 ဢိူင်ႇထႃႈၽႃ ၸႄႈဝဵင်းၵေႃႇၶႃး ၸႄႈတွၼ်ႈလမ်းပၢင်းၶႃႈ။ ႁိမ်းႁွမ်းၼၼ်ႉၼႆႉ ႁူပ်ႉထူပ်းႁၼ်ၵူၼ်းလႆႈႁပ်ႉမၢတ်ႇၸဵပ်း ပဵၼ်ၸဝ်ႈသၢင်ႇၶႃႈၼႃႇ ၸဝ်ႈသၢင်ႇ ဢႃႇယုလႆႈ 27 ပီၼႆၶႃႈဝႃႈၼႆ။ ဢၼ်ၼႆႉ ပိူၼ်ႈတႅမ်ႈဝႃႈ ၸဝ်ႈသၢင်ႇၶႃႈၼေႃႈ ၵူၺ်းၵႃႈ ဢႃႇယုမီး 27 ပီၼႆၶႃႈ။ ထႅင်ႈၸဝ်ႈၼိုင်ႈသမ်ႉၼႆႉ ၸဝ်ႈသၢင်ႇ ဢၼ်ၸိုဝ်ႈႁွင်ႉဝႃႈ ပၵွၼ်းၵဵတ်ႉ ဢႃႇယုလႆႈ 14 ပီလႄႈ ၸဝ်ႈသၢင်ႇ ဢၼုသွၼ်ၼႆၼေႃႈ ဢႃႇယုလႆႈ 13 ပီၼႆၶႃႈ။ ပေႃးယဝ်ႉၵေႃႈ ႁူပ်ႉထူပ်းႁၼ်ပႃး ဢၼ်လူတ်ႉယူၼ်းၵႃးၶႃႈၼေႃႈ မိတ်ႉသူႇပီႇၶျီႇ ဢၼ်ပဵၼ်မၢႆဢႃႇယု မၢႆၽၼၶွၼ်းသီဢယုထယႃးၼႆၶႃႈ။ ဢေႃႈ ၵူၼ်းႁေႃႈမၼ်းၼႆႉတႄႉၵေႃႈ ပဵၼ်ၼၢႆးၸတုၸၵ်ႉၼႆၶႃႈ။ ပဵၼ်ၵူၼ်းတီႈလမ်းပၢင်းၶႃႈၼႃႇ ပဵၼ်ၵူၼ်းယူႇတီႈဝၢၼ်ႈမူႇ 5 ဢိူင်ႇဝၢင်းၽြၢဝ်ႉ ၸႄႈဝဵင်းၵေႃႇၶႃး ၸႄႈတွၼ်ႈလမ်းပၢင်းၼႆၶႃႈဢေႃႈ။ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၼၢင်းသၢဝ်ၶျူဝ်းတိၵႃးၼႆႉၶႃႈ မၼ်းၼၢင်းၼႆႉ ႁေႃႈၵႃးလူင်မႃး ႁေႃႈၵႃးလူင်မႃး ၼိူဝ်သဵၼ်ႈတၢင်းသၢႆတၢင်းႁဵတ်းၼႆၵႃႈ ႁေၵေႃႈ ၵုမ်းထိင်းၵႃးတူဝ်ၸဝ်ႈၵဝ်ႇဢမ်ႇလႆႈသေၼႆ ဢဝ်ၵႂႃႇၽႃႇသႂ်ႇၸဝ်ႈသၢင်ႇ ၸဝ်ႈသၢင်ႇၶႃႈ တီႈဢၼ်တုင်းသွမ်းယူႇႁိမ်းၶၢင်ႈတၢင်းၼၼ်ႉၼႆဢေႃႈ။ ထိုင်တီႈႁဵတ်းႁႂ်ႈၸဝ်ႈသၢင်ႇၶဝ်ၼႆႉ ၺႃးၽႃႇႁေၵေႃႈ လႆႈမၢတ်ႇၸဵပ်းၵႂႃႇႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵမ်းၼၼ်ႉၼႆ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်တူဝ်ၼၢင်းယိင်းသၢဝ် ၼၢင်းသၢဝ်ၶျူဝ်းတိၵႃးၼႆႉၶႃႈ ၵူတ်ႇထတ်း ဢႅလ်ႇၵေႃႇႁေႃးၼႃႇၼေႃႈ ဝႃႈၸွင်ႇၵိၼ်လဝ်ႈၵိၼ်ႁင်ယူႇႁႃႉၼႆ ပေႃးဝႃႈၵူတ်ႇထတ်းယဝ်ႉၼႆၵေႃႈ ႁူပ်ႉထူပ်းႁၼ် ဢႅလ်ႇၵေႃႇႁေႃးၼႆႉ မီးသုင်ထိုင် 169 မီႇလီႇၵရမ်ႇၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵူတ်ႇထတ်း ဢၼ်တၢင်းၵွင်ႈထၢႆႇ CCTV ၸိူဝ်းၼႆႉပႃးႁေၵေႃႈၼႆ တေပၼ်တူတ်ႈတၢမ်ႇမၼ်းၼၢင်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈၼေႃႈ။ ၽေးၵိုင်ႉၵၢင်ႉၶႃႈ သမ်ႉၽႃႇသႂ်ႇၸဝ်ႈသၢင်ႇၼႆၶႃႈၼေႃႈ ၽွင်းပိူၼ်ႈတိုၵ်ႉတုင်းသွမ်းၶႃႈၼေႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉၶႃႈ 6 မူင်းပၢႆၼႆၶႃႈၼေႃႈ။ ဢေႃႈၶႃႈ ၽေးၵိုင်ႉၵၢင်ႉၶႃႈၼေႃႈ ၵေႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၶႃႈ။ လဝ်ႈဢၼ်ဝႃႈၼၼ်ႉ မၼ်းၵေႃႈဢမ်ႇပၼ်ၽွၼ်းလီႁင်ၶႃႈၼႃႇ ပေႃးဝႃႈၵိၼ်လဝ်ႈၼႆၵေႃႈ တေႁဵတ်းႁႂ်ႈၶုမ်းသၢႆတႃၼႆႉၶႃႈၼႃႇ သၢႆတႃႁဝ်းၶႃႈၼႆႉ တူၺ်းပိူင်ႈၵႂႃႇ ႁဵတ်းၸိူင်ႉၼႆလႆႈၼႃႇၼေႃႈ။ ၵေႃႈၵုမ်းထိင်းလူတ်ႉၵႃးဢမ်ႇလႆႈႁေၵေႃႈ ပဵၼ်ၽေးၵိုင်ႉၵၢင်ႉလႆႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလွင်ႈၵၢၼ်ႁေႃႈလူတ်ႉၵႃးၼႆႉၵေႃႈ ၶုၵ်းၸႂ်လႆႈ ပၵ်းပိူင်မၢႆမီႈတီႈၼႂ်းမိူင်းထႆးၶႃႈၼႃႇ ပိူၼ်ႈမီးပၵ်းပိူင်မၢႆမီႈဝႆႉၶႃႈ။ ပေႃးဝႃႈႁေႃႈၵႃးၸိူင်ႉၼႆ ၵိၼ်လဝ်ႈယဝ်ႉႁေႃႈၼႆ ပဵၼ်ႁိုဝ်ၼႆၶႃႈၼႃႇ။ ပေႃးဝႃႈၵိၼ်လဝ်ႈႁေႁေႃႈၼႆတႄႉၵေႃႈ တၢမ်ႇမၼ်းၼႆႉၵႅမ်ႈၼႃႇၼႆၶႃႈ လႆႈငိၼ်းပိူၼ်ႈလၢတ်ႈၶႃႈၼႃႇ။ ဢေႃႈ ၵႅမ်ႈၵႃႈႁိုဝ်ၼႆၼႆႉ ပေႃးလႆႈႁူႉၶေႃႈမုၼ်းတႅၵ်ႇလႅင်းထႅင်ႈၵမ်းၼိုင်ႈ တေမႃးပိုၼ်ၽႄႈသျႄးၼႄပၼ် ဢူၺ်းၵေႃႉဢူၺ်းသေႇႁဝ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆႉၶႃႈၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈၼႃႇ။ တွၼ်ႈတႃႇပီႈၼွင်ႉၶႃႈ တီႈပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ ယူႇသၢင်ႈၵိၼ်သဝ်းဝႆႉယူႇတီႈဝၢၼ်ႈပိူၼ်ႈမိူင်းပိူၼ်ႈၼႆႉၵေႃႈ ယႃႇလိုမ်းတူၺ်းၶႃႈၼႃႇ ဝတ်းဝႂ်တူဝ်ၸဝ်ႈၵဝ်ႇၼၼ်ႉ တေမူတ်းဢႃႇယုဢသၢၵ်ႈမိူဝ်ႈလႂ်ၼႆၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်မၼ်းပဵၼ်ၶၢဝ်းတေႃႇဝတ်းတေႃႇဝႂ် ဝႃႈၼင်ႇၼႆၶႃႈဢေႃႈ။ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။